Sorry ass DJ. မႂ်ႇသုင် ၽူႈပၼ်ႁႅင်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ တေဢွၼ်တႆးၵေႃႉၶဝ် ၶိုၼ်ႈႁိူဝ်းလွင်ႈမႄႈၼမ်ႉၸဝ်ႈၽယႃးၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈတေၶဝ်ႈမႃးၼႂ်း ဢၢႆႇၶွၼ်ႇသယၢမ်းၵွၼ်ႇၼႆၶႃႈၼေႃႈ။ ပေႃးႁဝ်းမႃးၼင်ႈၼႆႉ မႃးၼင်ႈတီႈထႃႈႁိူဝ်း ဢၢႆႇၶွၼ်ႇသယၢမ်းၶႃႈၼႃႇ။ မၼ်းၵေႃႈတေမီးထႅင်ႈ ဢေးသျႃးတိၵ်ႉၵေႃႈမီးၶႃႈၼေႃႈ။ လႄႈၵေႃႈ ဢၢႆႇၶွၼ်ႇသယၢမ်းၼႆၶႃႈ။ ဢၼ်ၼႆႉၵေႃႈတေပဵၼ်တၢင်းၼႂ်းႁၢင်ႈၼႆၶႃႈၼေႃႈ ဢၢႆႇၶွၼ်ႇသယၢမ်း။ တၢင်းတႂ်ႈၼႆႉၵေႃႈတေမီးသိူဝ်ႈၶူဝ်းၸိူဝ်းၼႆႉ ၵေႃႈတေမီးၶွင်ၵိၼ်ၸိူဝ်းၼႆႉၶႃႈၼေႃႈ။ ႁၢင်ႈၵႃႈၼႆႉတေမီးၵူၼ်းတၢင်ႇမိူင်းမႃးလူင်းၼမ်ၼႃႇၼႆၶႃႈၼေႃႈ။ ပေႃးဝႃႈၶဝ်တေ ထူဝ်းတေမႃးလူင်းၵႃႈတီႈၼႆႈၶႃႈၼေႃႈ။ လႄႈၵေႃႈ ၵူၼ်းၼႆႉတႄႉ ၵိုၼ်းၼမ်ဝႆႉၼႆ ၵူၼ်းၵူႈမိူင်းမိူင်းၼေႃႈ ၵူၼ်းၶႄႇ သူၼ်ႇမၢၵ်ႈတေပဵၼ်ၶႄႇၵၼ်ၼမ်ၶႃႈ။ ႁဝ်းၵေႃႈတေမႃးၽၢၼ်ႇတၢင်းၼႆႉ ၵေႃႈတေၵႂႃႇတီႈထႃႈႁိူဝ်းၼႆၶႃႈၼေႃႈ။ ထႃႈႁိူဝ်းၼႆႉၵေႃႈတေယူႇတၢင်းလင် ဢၢႆႇၶွၼ်ႇသယၢမ်း တီႈမၼ်းတိတ်းၵပ်းမႄႈၼမ်ႉၸဝ်ႈၽယႃးၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢၢႆႇၶွၼ်ႇသယၢမ်း ႁဝ်းမႃးထိုင်တီႈထႃႈႁိူဝ်းယဝ်ႉၼႆၶႃႈ။ ၵမ်းၼႆႉ ႁဝ်းတေလူင်းႁိူဝ်းၵၼ်ယဝ်ႉၶႃႈ။ တူဝ်ႁိူဝ်းၼႆႉ ႁဝ်းၸွင်ႈဝႆႉၼႂ်းဝႅပ်ႉၼႆၶႃႈၼႃႇ။ ပေႃးဝႃႈၽႂ်တၼ်းၼႆၵေႃႈ မႃးၸွင်ႈတီႈထႃႈႁိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ႁဝ်းၸွင်ႈဝႆႉၵေႃႈ ဝေႇလႃႇ 5 မူင်း 45 ၼႆၶႃႈၼေႃႈ။ လႄႈၵေႃႈ ႁဝ်းၵေႃႈမႃးၸႅၼ်ႇထႅဝ် လႄႈၵေႃႈ ၶဝ်ၵေႃႈတေပၼ်သတိၵ်ႉၵိူဝ်ႇႁဝ်း မၢႆလဵၵ်ႈတူဝ်ႁဝ်းၼႃႇၼေႃႈ။ လႄႈၵေႃႈ ႁဝ်းမႃးၵၼ်လၢႆၵေႃႉၵေႃႈ ႁဝ်းၵေႃႈ မႃးပႄႇဝႆႉတီႈသိူဝ်ႈ ၶဝ်တေလႆႈႁူႉၼႃႇၼေႃႈ ဝႃႈႁဝ်းၼင်ႈတူဝ်ၵၼ်လႂ်ၼႆ။ ၵမ်းၼႆႉ ႁဝ်းၵေႃႈၸႅၼ်ႇထႅဝ် လႄႈၵေႃႈ တေလူင်းႁိူဝ်းယဝ်ႉၶႃႈ။ ႁိူဝ်းၼႆႉပဵၼ်ႁိူဝ်းသွင်ၸၼ်ႉၼႆၶႃႈၼႃႇ။ ၵူႈၵေႃႉ ႁဝ်းလိူၵ်ႈဝႆႉတီႈတၢင်းၼိူဝ် ဝိဝ်းၵေႃႈတေသူၺ်ဢိတ်းၼၼ်ႉၼေႃႈ။ ပေႃးလိူၵ်ႈတၢင်းတႂ်ႈၼႆႉၵေႃႈ ပႅပ်ႇဝႃႈ ၶျိဝ်းၶျိဝ်း မီးၵၸူၵ်ႇၵၼ်ဝႆႉၼေႃႈ မၼ်းလႆႈႁၼ်ဝိဝ်း ႁႂ်ႈၵေႃႈလႆႈလူမ်းၼေႃႈ။ မၢႆၽူင်းၶဝ်ၵေႃႈ ပႄႇဝႆႉတီႈၼႃႈႁိူဝ်းၼႆႉ တူဝ်ယႂ်ႇယႂ်ႇၼႆၶႃႈၼေႃႈ။ ၽႂ်သူၼ်ၸႂ် ၶႂ်ႈၶိုၼ်ႈႁိူဝ်းၼႆၵေႃႈ ထူဝ်းမႃးၸွင်ႈၵေႃႈလႆႈၶႃႈၼႆ။ ပေႃးႁဝ်းတေၶဝ်ႈႁိူဝ်းဢဝ်ၼႆၵေႃႈ တေမီးၸဝ်ႈၼႃႈတီႈၶဝ် ပႂ်ႉႁပ်ႉႁဝ်းၶႃႈၼေႃႈ ၼႄႉၼမ်းတၢင်းႁဝ်းၼႃႇၼေႃႈ။ လႄႈၵေႃႈ ပေႃးႁဝ်းၶဝ်ႈမႃးၼႆၵေႃႈ ႁဝ်းတေၶိုၼ်ႈမႃးတၢင်းၼိူဝ်ၵေႃႈ ၽၼၵ်ႉငၢၼ်းၶဝ်ၵေႃႈ တေလၢတ်ႈႁဝ်းၼေႃႈဝႃႈ တူဝ်ဢၼ်ၼႆႉ ယူႇၵႃႈၼႆႈ ယူႇၵႃႈၼႆႈ ၶဝ်ၵေႃႈတေၸီႉၼႄႁဝ်းၼႃႇၼေႃႈ။ ဢၼ်ႁဝ်းလိူၵ်ႈလႆႈ ယူႇႁူဝ်ႁိူဝ်းၵမ်းလဵဝ်ၶႃႈ ၵူႈၵေႃႉ။ ရႃးၶႃးမၼ်း 699 ၵေႃႈ ဢမ်ႇပေႃးၵႃႈၼႆၶႃႈၼေႃႈ။ ဢႃႁၢၼ်ၵေႃႈ ဘူႇၾေႇ ၵေႃႈ ပၼ်ႇယႃႇၵၢတ်ႇမၼ်းၵေႃႈ ဝိဝ်းသူၺ်ၼႃႇၼေႃႈ ဝိဝ်းသူၺ်ၵေႃႈ လႆႈလွင်ႈလိူဝ် 2 ၸူဝ်ႈမူင်းၶႃႈၼႃႇ။ ၵိၼ်ၵေႃႈ ဢမ်ႇဢၢၼ်ႉၶႃႈ ၵူႈၵေႃႉ တၵ်းလႆႈလိူဝ်ႈလိူဝ်ႈၶႃႈ။ လႄႈၵေႃႈ တေမီးပႃး ၽူႈႁွင်ႉၵႂၢမ်းၶဝ်ၼႆၶႃႈၼႃႇ တေမႃးႁွင်ႉတၢင်းၼႂ်းၼႆႉ။ သင်ၸိူဝ်ႉဝႃႈ ၽႂ်ၶႂ်ႈႁွင်ႉၵႂၢမ်းၼႆၵေႃႈ ယွၼ်းႁွင်ႉလႆႈၶႃႈၼေႃႈ။ လႄႈၵေႃႈ ယွၼ်းၵႂၢမ်းၶဝ်ၵေႃႈလႆႈၶႃႈၼႃႇ ႁဝ်းၶႂ်ႈထွမ်ႇၵႂၢမ်းႁၢင်ႈၵေႃႈ ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ႁူဝ်ႁိူဝ်းၼႆၶႃႈၼေႃႈ။ ႁဝ်းမႃးၵၼ်ႁူၵ်းၵေႃႉ လႄႈၵေႃႈ ၶဝ်ၵေႃႈတေလၢတ်ႈႁဝ်းၼႆႉ တူဝ်ဢၼ်ၼႆႉ တီႈဢၼ်ႁဝ်းၸွင်ႈဝႆႉၶႃႈၼေႃႈ။ မႃးၵေႃႈ ႁဝ်းၵေႃႈထၢင်ႇဝႃႈ ၸွင်ႈဝႆႉ 5 မူင်း 40 ဢႃႉၼေႃႈ။ ပေႃးတေ 6 မူင်းၵၢင်ၶမ်ႈမႃးဝႃႈ လႅတ်ႇၵေႃႈတိူဝ်းမႆႈႁႅင်းၼႃႇၶႃႈ ၵူႈၵေႃႉ။ ႁဝ်းၵေႃႈထၢင်ႇဝႃႈ တေပႅပ်ႇႁူမ်ႈႁူမ်ႈႁႅင်းဢႃႉ လွင်ႈပႅပ်ႇ တူၺ်းဝိဝ်းႁိမ်း မႄႈၼမ်ႉၸဝ်ႈၽယႃး တဵမ်ၸႂ်ၼႆ လႅတ်ႇမႆႈၼႃႇ။ ၵေႃႈတိူဝ်းႁူမ်ႈၼႃႇ ႁိူဝ်းပႆႇဢွၵ်ႇႁႄႉၵေႃႈ ဢၢႆႇၶွၼ်ႇပၢင်လႅတ်ႇဝႆႉၶႃႈၼေႃႈ ပႆႇဢွၵ်ႇႁႄႉၵေႃႈ မၼ်းႁူမ်ႈၶႅမ်ႉမႄး တႄႇဝႃႈၵမ်းလႄႈ ၵူႈၵေႃႉလႅတ်ႇမႆႈ။ ပေႃးႁဝ်းၶိုၼ်ႈမႃး ႁဝ်းမႃးႁၼ်တူဝ်ႁဝ်းႁႄႉၵေႃႈ မႃးၼင်ႈႁႄႉၵေႃႈ ၵႂႃႇတၵ်းဢႃႁၢၼ်လႆႈၵမ်းလဵဝ်ၶႃႈၼႃႇ။ ၶဝ်ၵေႃႈႁႂ်ႈႁဝ်းၵႂႃႇတၵ်းဢႃႁၢၼ်ၵိၼ်လႆႈၵမ်းလဵဝ်ၶႃႈ။ ႁိူဝ်းပႆႇဢွၵ်ႇၵေႃႈ ၵႂႃႇတၵ်းမႃးလႆႈယဝ်ႉၶႃႈ။ မႃးၶႃႈ ၵမ်းၼႆႉႁဝ်းတေဢွၼ်ၵႂႃႇတူၺ်းဢႃႁၢၼ်ၵၼ်ၼႆၶႃႈၼေႃႈ။ တၢင်းၼႂ်းၼႆႉၵေႃႈ တေလူ ၾႆးဝိပ်ႉဝႅပ်ႉဝိပ်ႉဝႅပ်ႉမႃးၶႃႈ။ ၵူႈၵေႃႉ ၵူၼ်းႁွင်ႉၵႂၢမ်းၵေႃႈႁွင်ႉ ၼင်ႈတၢင်းၼႂ်းၼႆႉၵေႃႈ ၶႅမ်ႉဢိတ်းၼေႃႈ လႅတ်ႇမႆႈၵေႃႈ လႆႈတူၺ်းၵူၼ်းႁွင်ႉၵႂၢမ်းႁေ ၶႂ်ႈၵႃႈၸိူဝ်းၼႆႉၵေႃႈ ၵႃႈလႆႈၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းဢဝ်မႃးတူင်ႇဝၼ်းၵိူတ်ႇႁဝ်းၼႆၵေႃႈ မႃးၸတ်းဝၼ်းၵိူတ်ႇၵႃႈၼႆႈၵေႃႈလႆႈၼႆၶႃႈၼေႃႈ။ ၶဝ်တေႁွင်ႉၵႂၢမ်း ႁႅပ်ႉပီႇပိူတ်ႉတေး ပၼ်ႁေၶႃႈ။ ဢၼ်ၼၼ်ႉၵေႃႈ ၸႅၼ်ႇထႅဝ်ပႂ်ႉဢဝ်ဢႃႁၢၼ်ၵၼ်ၼႆၶႃႈၼႃႇ။ တႄႉတႄႉတႄႉၵေႃႈ ပႂ်ႉႁႂ်ႈၵူၼ်းဢဝ်ယဝ်ႉမူတ်းယဝ်ႉ ၸင်ႇၵွႆႈမႃးတၵ်းၵေႃႈလႆႈၼႆၶႃႈၼေႃႈ။ ပေႃးဝႃႈ ႁိူဝ်းဢွၵ်ႇၼႆႉ 2 ၸူဝ်ႈမူင်းၼႆၵေႃႈ ၵိၼ်လႆႈတင်း 2 ၸူဝ်ႈမူင်းၶႃႈၼႃႇ။ ၵိၼ်ဢၢၼ်ႇၶႃႈ ၵိၼ်လႆႈတင်းဝၼ်းၼႆၶႃႈ။ တေႃႇႁိူဝ်းပေႃးမႃးၶိုၼ်းၼႃႇၼေႃႈ ၵိၼ်လႆႈတင်းဝၼ်း တႄႇဝႃႈ လိပ်းၵိၼ်ၼႆၶႃႈ။ ၵမ်းပေႃးဝႃႈႁိူဝ်းဢွၵ်ႇဢႃႇၼႆၵေႃႈ လူဝ်ႇထၢႆႇရုပ်ႈၵၼ်ၼႃႇၼေႃႈ တၼ်းၵိၼ်ဢဝ်ၵမ်းၼၼ်ႉလႄႈ ၵူၼ်းၵေႃႈၼႅတ်ႈမႃးဢဝ်ၵၼ် ၼႅတ်ႈၵိၼ်ၵၼ်ၶႃႈ။ ၶွင်ၵိၼ်ၼႆႉၵေႃႈ မီးၸေးၼႃႇၶႃႈၼေႃႈ ယမ်ၽူဝ်လမၢႆႉၸိူဝ်းၼႆႉ သလၢတ်ႇၽၵ်းၸိူဝ်းၼႆႉၶႃႈဝႃႈ လႄႈၵေႃႈ ၽတ်းမၵ်ႉၵရူဝ်ႇၼီႇၸိူဝ်းၼႆႉ ၼမ်ႉၽိတ်ႉဢွင်ႇၵေႃႈမီး လႄႈၵေႃႈ ယမ် သူမ်ႈတမ် သူႇၶျီႇ ၸိူဝ်းၼႆႉ မီးၸေးၼႃႇၶႃႈၼႃႇ။ ၵူႈၵေႃႉ ၶဝ်ႈၵႅင်ၸိူဝ်းၼႆႉၵေႃႈမီး ၵူၺ်ႇတဵဝ်ၵေႃႈမီးၶႃႈၼႃႇ ၵိၼ်ပေႃးဢမ်ႇၸေးယဝ်ႉၶႃႈ။ ယိပ်းမႃးၵေႃႈ ဢိတ်းၵေႃႈဢွတ်းၼေႃႈ ၵူႈၵေႃႉ တူၺ်းလူး 1 ဝၢၼ်ႇၼႆႉၵေႃႈ ဢီႈသင်ပဵၼ်ဢီႈသင်ၵေႃႈ ဢမ်ႇႁူႉ လေႃးလႄးၵၼ်မူတ်းၼႃႇ။ 1 ဝၢၼ်ႇၼႆႉ 1 ဝၢၼ်ႇၼႆႉၵေႃႈ လေႃးၵၼ်မႃး ပူၼ်ႉသီႇႁႃႈယၢင်ႇ။ မီးတူမ်ႈယမ်ႈၵုင်ႈႁေၶႃႈၼႃႇ ယဝ်ႉၵေႃႈမီးၶၼူမ်ဝၢၼ် မီး ယူဝ်ႇၵိူတ်ႉဢႃႇ သတေႃးပူဝ်ႇရီႇယူဝ်ႇၵိူတ်ႉ။ ၵႂႃႇဢဝ်ႁၢၼ်ႉၼႆႉ ပႆမႃး ပေႃးမႃးထိုင်သၽၢၼ်းပုတ်ႉဢေႃႈၶႃႈၼႆႉ။ ႁိူဝ်းဢွၵ်ႇမႃးပုပ်ႉၵေႃႈ လႅတ်ႇၼႆႉလႄႈ ၸႃႉလီၼႃႇဝႃႈ။ ယဝ်ႉၵေႃႈ မႃးထိုင်ၾင်ႇဢေးသျႃးတိၵ်ႉ ယဝ်ႉၵေႃႈ ၵူၺ်းႁူင် မႃးၶိုၼ်းတီႈ ဢၢႆႇၶွၼ်ႇသယၢမ်း ယဝ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းလူင်းႁိူဝ်းမႃးၶိုၼ်းၵေႃႈ မွၵ်ႈထုမ်ႈမွၵ်ႈၶႃႈယဝ်ႉ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶိုၼ်ႈႁိူဝ်းၼႆၵေႃႈ ၶိင်ႇၼႆႉ ပေႃးဢွၵ်ႇႁိူဝ်းၼႆလႄႈ ၵမ်လင်လီၶႃႈၼႃႇ။ ၵူႈၵေႃႉ လႅတ်ႇမႆႈ ယဝ်ႉၵေႃႈ ႁူမ်ႈႁႂ်ႈၵေႃႈ လႆႈႁၼ်သႅင်ၾႆး ၸၢၵ်ႇႁၢင်ႈၼေႃႈ ဢၢႆႇၶွၼ်ႇသယၢမ်း ၸိူဝ်းၼႆႉၵေႃႈ တေႁၢင်ႈလီၶႃႈၼေႃႈ။ ပေႃးႁဝ်းလူင်းႁိူဝ်းမႃးၼႆ ၶဝ်ၵေႃႈတေပိုတ်ႇၾႆး ပႅပ်ႇဝႃႈ ပိုတ်ႇၼမ်ႉ ပိုတ်ႇသၽေႃး တွၼ်ႈဢၼ်ႁိူဝ်းၵိုတ်းၶႃႈၼႃႇ။ ပေႃးဝႃႈၵူၼ်းလူင်းႁိူဝ်းမႃးၼႆ ၶဝ်ၵေႃႈတေၽုၺ်ႇၼမ်ႉ ယဝ်ႉၵေႃႈ ၽုၺ်ႇသႅင်ၾႆးၶႃႈၼႃႇ။ ၵူၼ်းတူၺ်းၼေႃႈ ၵူၼ်းၼႆႉတႄႉ ၵိုၼ်းဝႃႈၵိုၼ်းၼေႃႈၶႃႈ။ ၵူၼ်းၼႆႉ ႁၢမ်ႈပေႃးတဵမ်လူင်ၵႂႃႇ။ ၶလိပ်ႉၼႆႉၵေႃႈ သုတ်းယဝ်ႉတီႈၼႆႈၼႆၶႃႈ။ သင်ၸိူဝ်ႉဝႃႈ ၽႂ်ၵဵင်ႇၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ၶျွင်ႈၼွင်ႉပီႈ ၶျႅၼ်ႇၼႄႇ ဢိတ်းၼိုင်ႈၼႆၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်ႈမႃးပၼ်ႁဵၼ်းပၼ်ႁႅင်းၶႃႈ။